ဢၼ်ၼႆႉ တေထၢႆႇမိူဝ်း ထၢႆႇတပ်ႉမၢၼ်ႈၶႃႈ၊ တပ်ႉမၢၼ်ႈတင်းၼႃႈတွၼ်း။ ၵူႈပွၵ်ႈၸိူဝ်းၼႆႉ ပဵၼ်သိုၵ်းတႆးယူႇၶႃႈၼႃႈ၊ သိုၵ်းၶုၼ်သႃႇ ၶုၼ်သႃႇဝၢင်းၶိူင်ႈ ယဝ်ႉၵေႃႈ မၢၼ်ႈမႃးယူႇတႅၼ်း ဢၼ်ၼႆႉ ဢၼ်ၼႆႉ မၢၼ်ႈမီးၼႂ်းလုမ်ၼႃႇ။ မၢၼ်ႈမီးၼႂ်းလုမ် ႁူဝ် ထၢင်ႇႁူဝ် ၼႂ်းလုမ်။ ၼႂ်းတီႈၼွၼ်းၶဝ်။ ၼိူဝ်ပုၼ်ႉၼေႃႈ ၼိူဝ်ပုၼ်ႉ။ ၼိူဝ်ပုၼ်ႉၼႃႇ။ ဢူဝ်ႇၶေႇ။ ၼႃႇ။ ၼႆႉပဵၼ်ယၢင်ႇတီႈယူႇၼႆႉ ၼႆႉၵေႃႈ တပ်ႉမၢၼ်ႈယူႇၼႆႉ။ တပ်ႉမၢၼ်ႈ ထုင်ႉ ၵႆႇၼင်သုမ်း။ ဢၼ်ၼႆႉ ၶွင်ထႆးယူႇၼႆႉၼႃႇ။ လႄႈ ၼႆႉ ၶွင်ထႆး။ တွင်ႈဝၢင်းလီလီ။ တွင်ႈဝၢင်းလီလီ ပေႃးဝၢင်းလႆႈ မၼ်းတူင်ႇ။ မၼ်းၸၢင်ႈသၼ်ႇ။ မၢၵ်ႇလူင်ဢုမ်ႈၼႆႉ ပၼ်ၶဝ်။ ဢၼ်ၼႆႉ တၢင်းလွႆလၢင်းၶႃႈၼႃႇ။ မၼ်းတဝ်ႈၵၼ်ၼမ်တႃႉ ၼမ်တႃႉ။ ဢဝ်ၵၢင်လႂ်တၢႆမူတ်းဢႃႈ မၢၼ်ႈၸိူဝ်းၼႆႉဝႃႈ ႁၼ်ဢိၵ်ႇတူဝ်ၼႃႇ။ ဢူဝ်း လိူဝ်ပႆပုၼ်ႉၼႃႇ ၼွင်ႉၵႅမ်ႇ တၼ်းလႆႈလူလိူဝ်ၸိူဝ်းၼၼ်ႉ။ မၼ်းဢိၵ်ႇၶၢမ်ႇမႃးႁိူၼ်းၼႃႇ။ မူဝ်း တၼ်းႁၼ်ၼႆႉ။ ၵေႃႈၼႆႉၵေႃႈ မၼ်းမီးၼၼ်ႉ။ တၼ်းႁၼ်သေၵမ်း။ မီးလႄႈ တပ်ႉထႆးၼႆႉႁႃႉ။ ၼႆႉ တပ်ႉထႆးၼႆႉ။ တပ်ႉထႆးယူႇသုင်ၼႃႇ ၵေႃႈလႆႈ။ တပ်ႉထႆး။ ဢဝ်ၵႂႃႇ။ ဢၼ်ၼႆႉ ၼမ်ႉၵူၵ်း ၼမ်ႉၵူၵ်း။ ဢၼ်ၼႆႉ ပေႃးႁိူဝ်း ပေႃးလႆႈၶီႇႁိူဝ်း မိူဝ်းတၢင်းမိူင်းသၢတ်ႇယဝ်ႉၼႃႇ။ ပေႃးၵူၼ်းမိူင်း မိူင်းၼွၵ်ႈ ဢုတ်ႇတင်းတႃႈတွၼ်းၶိုၼ်ႈၵႂႃႇ မၼ်းၶိုၼ်ႈဢဝ်မႄႈၼမ်ႉၼႃႇ။ မႄႈၼမ်ႉၵူၵ်းၼႃႇ ၶိုၼ်ႈၼိူဝ်ပုၼ်ႉ ၼိူဝ်ပုၼ်ႉ မိူဝ်ႈၵႆႈႁိူဝ်းၶိုၼ်ႈၵႂႃႇလမ်းဢႃႈ။ ဢၼ်ၼႆႉပဵၼ်ဝတ်ႉၽြႃးထၢတ်ႈ ၽြႃးၵႅဝ်ႈ ၽြႃးၵႅဝ်ႈတႃႈတွၼ်း ၼမ်ႉပုၼ်ႉၶႃႈၼႃႇ။ ဢၼ်ၼႆႉဝတ်ႉၽြႃးၵႅဝ်ႈတႃႈတွၼ်း ၼႆႉ ဢၼ်ၼႆႉၵူၼ်းၵေႃႈလီၼိုင်ၼမ်ၸိူင်ႉၼႆ ၼႆႉ မီးၽြႃးၵႅဝ်ႈ မီးၵူၼ်းလီၼိုင် ၼၵ်ႉထွင်ႈထဵဝ်ႈ ၵူၼ်းလီမိူင်း ဝတ်ႉလူင် ၸိူဝ်းၼႆႉ မႃးလဵၼ်ႈၼမ်ၼႃႇၼႆႉ ဢၼ်ၼႆႉ ဢၼ်ၼႆႉ ဢၼ်ၼႆႉယူႇတၢင်း ဢၼ်ၼႆႉယူႇတၢင်းၸဝ်ႈၽြႃးၸုၵ်းၼႂ်းထႆး ၸုၵ်းၼႂ်းထႆး တၢင်းၼႂ်းၼမ်ႉၵူၵ်း ဢၼ်ၼႆႉဝၢၼ်ႈၵႅၼ်ႇယုင်ႈ ဢၼ်ၼႆႉဝၢၼ်ႈၵႅၼ်ႇယုင်ႈၼႆႉ ဝၢၼ်ႈၵႅၼ်ႇယုင်ႈ ဝၢၼ်ႈၵႅၼ်ႇယုင်ႈ။ ၼႆႉၼမ်ႉၵူၵ်းၶႃႈ ၼမ်ႉၵူၵ်း ၼႆႉၼမ်ႉၵူၵ်း ၼွင်ႉလႅမ် သၽၢၼ် ၼႆႉဝၢၼ်ႈတႃႈတွၼ်းၼၼ်ႉလႄႈ။ ၼႆႉၵေႃႈ မႃးလႄႇဝတ်ႉၽႃၵႅဝ်ႈ။ ၼႃႈၸုၵ်းၶႃႈ။ ၵူႈပွၵ်ႈၼႆႉ ပိူၼ်ႈပၼ်ယွတ်ႇလဵၼ်ၶိုၼ်ႈၼႂ်းသပိတ်ႉၼႆႉ မိူဝ်ႈလဵဝ်ပိူၼ်ႈပၼ်ယဝ်ႉၶႃႈ။